တေႁဵတ်းႁိုဝ် သႂ်ႇတူဝ်လိၵ်ႈဢၼ်ၼႆႉၼႆၶႃႈၼေႃႈ၊ သႂ်ႇတူဝ်လိၵ်ႈၵေႃႈလႆႈ သႂ်ႇလူဝ်ႇၵူဝ်ႇၵေႃႈလႆႈ တီႈၼႂ်းလၢႆႉလုမ်းၼႆၶႃႈ။ ဢူဝ်ႇၶေႇ မႂ်ႇသုင်ပီႈပီႈၼွင်ႉၼွင်ႉႁဝ်းၶဝ်တင်းသဵင်ႈၶႃႈၼေႃႈ။ ၶႃႈသုၵ်ႉဢွၼ်ႇ ယိၼ်းလီႁပ်ႉတွၼ်ႈပီႈၼွင်ႉၼွင်ႉၶဝ် ၶဝ်ႈမႃးလဵပ်ႈႁဵၼ်းတူၺ်းလၢႆႉလုမ်းၶႃႈၼေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ တေပဵၼ်တွၼ်ႈႁႃႈယဝ်ႉၶႃႈၼေႃႈ။ ၶႃႈသပ်းလႅင်းၵႂႃႇ ၶႂ်ႈမီးမွၵ်ႈႁႃႈတွၼ်ႈၼႆၶႃႈၼေႃႈ။ တွၼ်ႈၼႆႉၵေႃႈ ၶႂ်ႈဝႃႈ ၸမ်ၸမ်လိုၼ်းသုတ်းဢေႃႈၶႃႈၼေႃႈ။ ၵေႃႈပႆႇယဝ်ႉၶႃႈ သင်ၸိူဝ်ႉဝႃႈ တိုၵ်ႉမီးၵူၼ်းသူၼ်ၸႂ်လႄႈ တိုၵ်ႉမီးၵူၼ်းတူၺ်းယူႇ ၶဝ်ႈမႃးသပ်ႉသၶရၢႆႉ ၶဝ်ႈမႃးပၼ်ႁႅင်းယူႇၼႆၵေႃႈ တေႁႃမႃးႁဵတ်းၵႂႃႇတိၵ်းတိၵ်းၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇတွၼ်ႈၼႆႉတႄႉ ၶႃႈတေမႃးသပ်းလႅင်းၼႄ တွၼ်ႈဝႃႈ တေႁဵတ်းႁိုဝ် သႂ်ႇတူဝ်လိၵ်ႈဢၼ်ၼႆႉၼႆၶႃႈၼေႃႈ။ သႂ်ႇတူဝ်လိၵ်ႈၵေႃႈလႆႈ သႂ်ႇလူဝ်ႇၵူဝ်ႇၵေႃႈလႆႈ တီႈၼႂ်းလၢႆႉလုမ်းၼႆၶႃႈ။ ၵေႃႈၵပ်းၽူဝ်ႇတူဝ်ႇသျွပ်ႉလႆႈငၢႆႈ ၵေႃႈၼႂ်းၼႆႉတႄႉၵေႃႈငၢႆႈၵေႃႈၶႃႈ။ ၵေႃႈ မၼ်းတေလႆႈႁဵတ်းဢိတ်းၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်းတႄႉၵေႃႈ ႁဝ်းၶႃႈတေလႆႈၵႂႃႇႁဵတ်းဝႆႉၵွၼ်ႇၼေႃႈ။ ပေႃးႁဝ်းႁဵတ်းဝႆႉယဝ်ႉၼႆ မၼ်းတေငၢႆႈၸိူင်ႉၼႆၶႃႈၼႃႇ။ ဢေႃႈ ၼၼ်ႉ တဵၵ်း မိူဝ်ႈႁဝ်းတဵၵ်းဢွၵ်ႇၼၼ်ႉ တူဝ်မႃးတဵၵ်းသႂ်ႇၼႆၵၼ်ၼႃႇ။ သင်ၸိူဝ်ႉဝႃႈ ႁဝ်းႁဵတ်းဝႆႉ ၸိူင်ႉၼႆၶႃႈၼေႃႈ။ ပေႃးႁဝ်းၶႂ်ႈသႂ်ႇၵေႃႈ တဵၵ်းတူဝ်ၼႆႉ၊ ပေႃးႁဝ်းဢမ်ႇၶႂ်ႈသႂ်ႇၵေႃႈ ယဝ်ႉၶႃႈၼႃႇ။ တီႈၼႆႈ ဢၼ်ႁဝ်းႁဵတ်းဝႆႉ မိူဝ်ႈႁဝ်းတေႁဵတ်းဝႆႉၼၼ်ႉ ႁဝ်းတေၵႂႃႇႁဵတ်းတီႈလႂ်ၼႆ မႃးတူၺ်းတီႈၼႆႈၵွၼ်ႇၶႃႈ။ ၶဝ်ႈၵႂႃႇတီႈ ဢႅတ်ႉတိတ်ႉ တူဝ်ၼႆႉၶႃႈၼေႃႈ။ ယဝ်ႉၵေႃႈ လူင်းမႃးသုတ်းသုတ်း ဢႅတ်ႉတိတ်ႉ ဝေႃးတႃႇမၢၵ်ႉ တူဝ်ၼႆႉၶႃႈၼႃႇ။ ၵေႃႈတဵၵ်းၵႂႃႇတီႈၼႆႈၼႆၵေႃႈ လႆႈပႂ်ႉၵမ်း မႃးတီႈၼႆႈ ပေႃးၶွမ်းႁႅင်းၼႆ လႆႈပႂ်ႉၵမ်းၶႃႈၼႃႇ။ ၶွမ်းၼႆႉၵေႃႈႁႅင်းၵေႃႈ တဵၵ်းမႃးၼၼ်ႉ လႆႈပႂ်ႉၵမ်းၼႆ မၼ်းလႆႈၶိုၼ်ႈမႃးၶႃႈၼႃႇ။ ဢေႃႈၶႃႈ တီႈၼႆႈၼႆႉ ႁဝ်းရီႇၵျိတ်ႉသတႃႇၵႂႃႇ ဢၼ်လႂ်ၵေႃႈ ၸိုဝ်ႈယၢင်ၵေႃႈ မၼ်းတေၶိုၼ်ႈမႃးတီႈၼၼ်ႈၼႃႇ။ ဢေႃႈၶႃႈ မိူဝ်ႈၵႆႈ မၼ်းလႆႈတဵၵ်းၵၼ်ၼႃႇ။ ႁဝ်းတဵၵ်းၼႆႉ ႁဝ်းတဵၵ်းၼႆႉ ပိူင်တႅၵ်ႈၼႆႉလႄႈ လႆႈပႂ်ႉၶႃႈၼႃႇ ပေႃးဝႃႈၶွမ်းႁႅင်းၼႆႉ။ ဢူဝ်ႇၶေႇ မႃးၶႃႈ။ ပေႃးမႃးတီႈၼႆႈၼႆႉ တီႈၼႆႈၶႃႈၼႃႇ ႁဝ်းတေလႆႈႁဵတ်းဝႆႉဢၼ်ၼိုင်ႈၶႃႈ။ ႁဝ်းၶႂ်ႈသႂ်ႇၸိုဝ်ႈယၢင်ၵေႃႈ သႂ်ႇၵႂႃႇၶႃႈ။ တီႈၼႆႈတႄႉ ႁဝ်းဝႃႈဢဝ်တူဝ်လိၵ်ႈဝႆႉၵွၼ်ႇ ပႆႇၸႂ်ႈလူဝ်ႇၵူဝ်ႇ ပႆႇၸႂ်ႈဢီႈသင်ၶႃႈၼႃႇ။ ဢၼ်မိူဝ်ႈလဵဝ်ၼႆႉ ဢဝ်တူဝ်လိၵ်ႈၵွၼ်ႇ မိူၼ်ၸိူင်ႉဝႃႈ ဢူဝ်ႇၶေႇ ၶႃႈတေသႂ်ႇၸိုဝ်ႈဝႃႈ သုၵ်ႉဢွၼ်ႇၼႆၶႃႈၼႃႇ။ သႂ်ႇၸိုဝ်ႈဢၼ်ၼႆႉႁေ မၼ်းၵေႃႈတေဢွၵ်ႇမႃးၸိူင်ႉၼႆၶႃႈၼႃႇ။ ဢၼ်ၼႆႉႁဝ်းႁဵတ်းဝႆႉ ႁဝ်းတႅမ်ႈၵႂႃႇတီႈၼႆႈၼႃႇ။ ယၢင်ႇၼႆ။ ဢူဝ်ႇၶေႇ တီႈၼႆႈၶႃႈၼႃႇ ႁဝ်းတႅမ်ႈၸိုဝ်ႈၼႆႉ ႁဝ်းဝႃႈပိၼ်ႇၾွၼ်ႉမၼ်းလႆႈၶႃႈၼႃႇ ၸိူင်ႉၼႆၼႆႉ။ သင်ၸိူဝ်ႉဝႃႈ ႁဝ်းတႅမ်ႈလိၵ်ႈတႆးၵေႃႈလႆႈဢေႃႈ တီႈၼႆႈ။ ၾွၼ်ႉမီးတီႈၼႆႈၵေႃႈၶႃႈၼႃႇ။ ၸိူင်ႉၼႆ ႁဝ်းလိူၵ်ႈၾွၼ်ႉ ဢၼ်ၼႆႉတႄႉၵေႃႈ ပဵၼ်ၾွၼ်ႉလိၵ်ႈ ဢၼ်ႁဝ်းတေတႅမ်ႈသႂ်ႇၼၼ်ႉၵေႃႈ သႂ်ႇဝႆႉၼၼ်ႉၵေႃႈၼႃႇ။ ဢေႇယိင်းၵေႃႈလႆႈဢေႃႈ တီႈၼႆႈ။ မၼ်းၸိူင်ႉဝႃႈၼႆ ႁဝ်းတႅမ်ႈတူၺ်းၶႃႈၼေႃႈ။ သုၵ်ႉဢွၼ်ႇၼႆႉ ပဵၼ်ၽၢႆႇတႆးၶႃႈၼႃႇ။ သုၵ်ႉဢွၼ်ႇၼႆၵေႃႈလႆႈ။ တီႈၼႆႈ ႁဝ်းၶႂ်ႈတႅမ်ႈလိၵ်ႈ မိူၼ်ၸိူင်ႉဝႃႈ ႁိုဝ်ပဵၼ်ၶႅပ်းႁၢင်ႈလူၺ်ႈၼႆၼႃႇ။ ၵူၺ်းၵႃႈ ဢၼ်ၼႆႉၼႆႉ ပႆႇမီး ၶဝ်ႁွင်ႉဝႃႈယၢင်ႇၼၼ် တသိၵ်ႉၼႆႉၼႃႇ လူဝ်ႇၵူဝ်ႇၼၼ်ႉၶႃႈၼႃႇ ပႆႇမီးၶႃႈၼႃႇ။ ဢၼ်ၼႆႉၼႆႉ ပဵၼ်လိၵ်ႈဢၼ်ၵဝ်ႇ ႁဝ်းၶႂ်ႈတႅမ်ႈမႃး ၾူဝ်ႇတူဝ်ႇပၢႆႇၼႆၵေႃႈလႆႈ။ ႁဝ်းတႅမ်ႈလိၵ်ႈတႆးဝႆႉ တႅမ်ႈလိၵ်ႈတႆးၵေႃႈလႆႈ တႅမ်ႈၼႆၵေႃႈလႆႈၼႃႇၶႃႈ။ တီႈၼႆႈ ႁႂ်ႈမၼ်းမႃးတိတ်းၸွမ်း ဢၼ်တီႈၼႆႈဝႃႈ ၽၢႆႇထႆး ၶႅပ်းႁၢင်ႈၸိူင်ႉၼၼ်ၶႃႈၼႃႇ။ တီႈၼႆႈ သႂ်ႇၾွၼ်ႉၼႆႉ လိူၵ်ႈဢၼ်သတၢႆႇၵၼ်ၼႃႇ တီႈဢဝ်တူဝ်လိၵ်ႈယႂ်ႇႁႃႉၼႆႉ တူဝ်လိၵ်ႈ ပရူဝ်ႇ တူဝ်ၼၼ်ႉၶႃႈၼႃႇ တူဝ်လိၵ်ႈၸိုၼ်းၸိူင်ႉၼႆႁႃႉၼႆၵေႃႈ ဢၼ်ၼႆႉပဵၼ်သတၢႆႇ ပေႃးလိၵ်ႈၵႃႈလႂ်ၵေႃႈ ယူဝ်းယူဝ်းၶႃႈၼႃႇ။ တီႈၼႆႈၵေႃႈ တီႈဢဝ်ဝႆႉတီႈလႂ်ၼႆၶႃႈၼႃႇ တီႈပဵၼ်ဢၼ်ဝႆႉ မိူၼ်ၸိူင်ႉဢႃႉ ပေႃးႁဝ်းတႅမ်ႈလိၵ်ႈၼႆ မၼ်းတေမီးၶႃႈၼႃႇ တၢင်းသၢႆႉ တၢင်းၶႂႃ ၶိုင်ႈၵၢင်ၼႆႉ ႁဝ်းဢဝ် ဢၼ်ၼၼ်ႉတႄႉၵေႃႈ ဢမ်ႇလူဝ်ႇၵဝ်ႇၵေႃႈလႆႈၶႃႈၼႃႇ ႁႂ်ႈပဵၼ်သႅၼ်ႇတိူဝ်ႇ ၸိုဝ်ႈၵေႃႈလႆႈ။ တီႈၼႆႈတႄႉၵေႃႈ သီမၼ်းၵေႃႈလႆႈၶႃႈၼႃႇ။ သီမၼ်းၼႃႇ ႁဝ်းတေဢဝ်သီယၢင်ႇၼႆႉ ၵမ်ႈၼမ်ၼႆႉၵေႃႈ တေမီး ၶဝ်တေပၼ်သွင်သီၶႃႈယူႇ တီႈၼႆႈၼႃႇ။ သီ ဢဝ်လၢႆးသီၶဝ်ၶႃႈၼေႃႈ တီႈၼႆႈ။ ၵမ်ႈၼမ်တႄႉၵေႃႈ ဝၼ်းၼႆႉ ၸႂ်ႉသီၶၢဝ်ၵေႃႈ ဢၼ်ၶဝ်ၶႃႈၼေႃႈ။ သီၶၢဝ် ၶၢဝ်ၵေႃႈ ၸႂ်ႉသီၶၢဝ်ၵေႃႈ ဢၼ်ၶဝ်ၶႃႈ။ ယွၼ်ႉဝႃႈ မၼ်းတူၺ်းႁၢင်ႈလီၼၼ်ႉၼႃႇ သီၶၢဝ်ၼၼ်ႉၼႃႇ။ တႄႉသီၶၢဝ်ႁႄ လူင်း တဵၵ်းလူင်းမႃးတႄႉၶႃႈ တဵၵ်းလူင်းမႃးတႄႉၼႆႉ ဢၼ်ၼႆႉတေပဵၼ်သၢႆႉမၼ်းၶႃႈၼေႃႈ။ သီသၢႆႉမၼ်းၼႆႉၼႆႉ တၢင်းၼိူဝ်ၼႆႉ မၼ်းတေႁႂ်ႈႁဝ်းလိူၵ်ႈသၢႆႉတၢမ်ၸႂ်ႁဝ်း။ ၵေႃႈ ပေႃးတီႈၼႆႈၼႆႉ ၾိတ်ႉၼႆႉၼႆႉ မၼ်းတေၵႂႃႇတဵမ်ၶႅပ်းႁၢင်ႈဢဝ်ဝႆႉၶႃႈၼႃႇ။ ပေႃးတီႈၼႆႈၶႃႈ တၢင်းတႂ်ႈၼႆႉၵေႃႈ ပေႃးႁဝ်းလိူၵ်ႈသၢႆႉႁႂ်ႈၵွၼ်ႇၼႆႉ တေတဵၵ်းတီႈၼႆႈၶႃႈၼႃႇ။ သၢႆႉ ႁဝ်းၶႂ်ႈလႆႈမွၵ်ႈၵႃႈ 24 ၼႆႉၵေႃႈ ဢဝ်မႃးတူၺ်းတီႈၼႆႈၵွၼ်ႇ မၼ်းတေမီးငဝ်းဝႆႉၶႃႈၼႃႇ။ လၢႆလၢႆၶႃႈ မႃးတူၺ်းတီႈသၢႆႉဝႆႉ တၢင်းၸႂ် မၼ်းၸၢင်ႈသပ်းလႅင်းၼႆႉ။ တီႈတၢင်းၼၼ်ႉၼႆႉ မၼ်းတေပဵၼ်ငဝ်း ဢၼ်တူဝ်လိၵ်ႈႁဝ်းၼၼ်ႉ ပေႃးႁဝ်းၶႂ်ႈသႂ်ႇ ဢမ်ႇၶႂ်ႈသႂ်ႇၵေႃႈ တဵၵ်းၶိုၼ်ႈမႃးၼႆၶႃႈ။ ၸိူင်ႉၼႆၶႃႈၼႃႇ မၼ်းတေပိဝ်ၵႂႃႇပိဝ်မႃး ငဝ်းဢၼ်ၼႆႉ ပေႃးတၢင်းတႂ်ႈၼႆႉ ပေႃးမီးငဝ်းၼႆ ဢႅင်ႇၵိူဝ်ႇ မၼ်းတေဝႆႉ ႁႂ်ႈမၼ်းပိဝ်ၵႂႃႇတၢင်းလႂ် မၼ်းတေမီးၸိူင်ႉၼႆ ၸိူင်ႉၼႆ ဢမ်ႇၶႂ်ႈလႆႈၸိူင်ႉၼႆ ပိၵ်ႉၵႂႃႇသဵင်ႈမူတ်းၶႃႈ။ ပိၵ်ႉဢဝ်တူဝ်လိၵ်ႈယူဝ်းယူဝ်းဝႆႉၼႃႇ ပိၵ်ႉဝႆႉ လႄႈပဵၼ်တူဝ်လိၵ်ႈယူဝ်းယူဝ်းဝႆႉ။ လႄႈၵေႃႈတီႈၼႆႈ တူဝ်ၼႆႉၵေႃႈ ဢမ်ႇၶႂ်ႈလႆႈ မိူၼ်ၸိူင်ႉတူဝ်လိၵ်ႈဢွၵ်ႇမႃးၸိူင်ႉၼၼ်ၵေႃႈ ၼၼ်ႉၵေႃႈ ပိၵ်ႉပႅတ်ႈ ႁႂ်ႈပဵၼ်ၵႃႈၸိူင်ႉၼႆၵူၺ်းၵေႃႈလႆႈၶႃႈၼေႃႈ။ တီႈၼႆႈ ႁဝ်းၶႂ်ႈလႆႈၸိူင်ႉၼႆၼႃႇ တူဝ်ၼႆႉသမ်ႉ ဢၼ်ႁဵတ်းႁႂ်ႈ ၵူႈၵေႃႉၵေႃႉၵေႃႈ ယူႇႁိူၼ်းၵၼ်ၶႃႈၼေႃႈ ၵေႃႈ တၼ်းတၢင်းၽႂ်မၼ်းၼႆၶႃႈၼေႃႈ။ ဢဝ်ၶၢဝ်းယၢမ်းတၼ်းႁဝ်းဢေႃႈ ႁႃတၢင်းႁူႉသႂ်ႇတူဝ်ၸိူင်ႉၼႆၶႃႈၼေႃႈ။ ၶဝ်ၵေႃႈ ဢဝ်ၶၢဝ်းယၢမ်းတၼ်းဢေႃႈ မႃးႁဵတ်းဝႆႉၸိူင်ႉၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ ႁႂ်ႈပိူၼ်ႈမႃးႁဵတ်းမိူဝ်ႈလဵဝ် တၼ်းမိူဝ်ႈလႂ် ၶဝ်မႃးလဵပ်ႈႁဵတ်းမိူဝ်ႈၼၼ်ႉၵေႃႈလႆႈၶႃႈ ဢမ်ႇပဵၼ်ၶႃႈ။ ဢေႃႈၶႃႈ ၵေႃႈဝၼ်းမိူဝ်ႈၼႆႉၵေႃႈ မီးၼင်ႇၼႆၶႃႈၼေႃႈ။ ၵေႃႈမႂ်ႇသုင်တင်းသဵင်ႈၶႃႈ။